မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉမီးၶၢဝ်ႇ ၽူႈၸၢႆးသွင်ၵေႃႉ ၵႂႃႇၵိၼ်ၵျေႃႇတီႈသႅင်ႇလၢၼ်ႉၶႃႇရႃႇဢူဝ်ႇၵေႇ ၶိုၼ်းလဵဝ်ၵူၺ်း သဵင်ႈသႅၼ်ပၢႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇ ပိုၼ်ၽႄႈဝႃႈ မီးၽူႈၸၢႆးၵူၼ်းၼွၵ်ႈမိူင်း သွင်ၵေႃႉ လႆႈႁူႉဝႃႈပဵၼ်ၵူၼ်းဢင်းၵိတ်ႉၼႆၶႃႈဢေႃႈ လႆႈၵႂႃႇဢႅဝ်ႇသႅင်ႇလၢၼ်ႉၶႃႇရႃႇဢူဝ်ႇၵေႇတီႈၼိုင်ႈ တီႈဝဵင်းၵဵင်းမႂ်ႇၶႃႈ။ သေၵေႃႈ သဵင်ႈငိုၼ်းၵႂႃႇၼႆႉ 1.5 သႅၼ်ၼႆၶႃႈၼေႃႈ ၵေႃႈတေလႆႈဝႃႈ 150,000 ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉ တၢင်းသႅင်ႇလၢၼ်ႉၼႆႉၵေႃႈ လၢတ်ႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၶဝ်သွင်ၵေႃႉၼႆႉ ႁွင်ႉလုၵ်ႈဢွၼ်ႇၵူၼ်းႁဵတ်းၵၢၼ်တီႈသႅင်ႇၶႃႈၼေႃႈ ၶဝ်ႁွင်ႉဝႃႈ ဢၼ်ပိူၼ်ႈႁွင်ႉဝႃႈ မၼ်းတေမီးၵူၼ်းဢၼ်လုမ်းလႃးတီႈသႅင်ႇၼၼ်ႉၶႃႈၼႃႇ မႃးၼင်ႈၶႂ်ႈဝႃႈ တၢင်းသႅင်ႇတၢင်းလၢၼ်ႉ ပေႃးယဝ်ႉၵေႃႈ ဢၼ်ၶဝ်တၵ်ႉၵႃႈမၼ်းၼႆႉ 1 ၸူဝ်ႈမူင်းလႂ်ၼႆႉ 700 တေႃႇၵေႃႉ တေႃႇ 1 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်တႄႉၵေႃႈ ႁၼ်ထိုင်ဝႃႈ မၼ်းၵႃႈႁႅင်းၼႃႇ ဢႃးလႃးၼၼ်ႉၼႃႇ ၵႃႈပူၼ်ႉတီႈပူၼ်ႉလႅၼ်မၼ်းၼႆယဝ်ႉၵေႃႈ လႆႈၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁပ်ႉႁူႉထိုင်လွင်ႈၼႆႉႁဵတ်းၵေႃႈ လႆႈဝႆႉလွင်ႈၼၵ်းပၵ်းၸႂ်လႄႈ မႆႈၸႂ်ၵဵဝ်ႇၵပ်းလူၺ်ႈလွင်ႈၼႆႉပႃးၼၼ်ႉၶႃႈၼႃႇ။ ၵေႃႈလႆႈသင်ႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၵူတ်ႇထတ်းလွင်ႈပဵၼ်တႄႉမၼ်း တွင်ႈထၢမ်ၵူၼ်းတီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈႁဵတ်းတၢင်းသၢင်ႈလႄႈ ပိူင်ပဵၼ်ၸိူင်ႉၼင်ႇၼႆၼႆႉ မၼ်းႁဵတ်းႁႂ်ႈတိူဝ်ႉၶိူၵ်ႈတေႃႇၾၢင်ႁၢင်ႈၼႃႈတႃဝဵင်းၵဵင်းမႂ်ႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး လႆႈတွင်ႈလႆႈထၢမ်တၢင်းၾၢႆႇၸဝ်ႈသႅင်ႇၸဝ်ႈလၢၼ်ႉႁေ ၸဝ်ႈသႅင်ႇလၢၼ်ႉၵေႃႈ ယွမ်းၶႃႈၼေႃႈ ယေႃႇပၼ်ၶိုၼ်းငိုၼ်းတီႈၵူၼ်းဢႅဝ်ႇလႄႇၼွၵ်ႈမိူင်းၶဝ်ၼၼ်ႉ တင်းမူတ်း 150,000 ဝၢတ်ႇၶႃႈ။ ၵမ်းၼႆႉ ၵူၼ်းဢႅဝ်ႇလႄႇၼွၵ်ႈမိူင်းၶဝ်ၼႆႉၵေႃႈ ပေႃးၸႂ်ၶႃႈဢေႃႈ။ ၶဝ်ၵေႃႈဢမ်ႇလႆႈဢဝ်တၢင်းၽိတ်းဢီႈသင် သိုပ်ႇၵႂႃႇထႅင်ႈယဝ်ႉၶႃႈ။ ၵူၺ်းၵႃႈဝႃႈ မၼ်းယဝ်ႉၵႃႈၼၼ်ႉၵူၺ်းၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်း လၢႆၸိူဝ်ႉလၢႆလွင်ႈႁေၵေႃႈ ႁူပ်ႉထူပ်းႁၼ်သေ ဢဝ်တၢင်းၽိတ်းသႅင်ႇလၢၼ်ႉ ဝႃႈလူၺ်ႈလွင်ႈ ၼိုင်ႈ ပိုတ်ႇသႅင်ႇလၢၼ်ႉ လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉတီႈၽူႈမီးပုၼ်ႈၽွၼ်းၶဝ်ဢႃႈ။ သွင်ၼႆႉၵေႃႈ ၶၢႆၼမ်ႉမဝ်း ပူၼ်ႉၶိင်ႇၶၢဝ်းယၢမ်း ဢၼ်မၢႆမီႈမၵ်းမၼ်ႈ။ ၶေႃႈထီႉသၢမ်ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေဢုပ်ႇဢူဝ်းထတ်းထွင် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေၵေႃႈ တေသင်ႇပိၵ်ႉသႅင်ႇလၢၼ်ႉဢၼ်ၼႆႉ ၶၢဝ်းတၢင်းႁိုင် 5 ပီ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယူႇတီႈၽူႈမီးပုၼ်ႈၽွၼ်းႁူင်းပလိၵ်ႈမိူင်းၵဵင်းမႂ်ႇၵေႃႈ လႆႈႁူမ်ႈၵၼ်တင်းပလိၵ်ႈၾၢႆႇၵၢၼ်ဢႅဝ်ႇလႄႇၶႃႈၼေႃႈ လႆႈမီးလွင်ႈႁဵတ်းတၢင်းသၢင်ႈ ၵူတ်ႇထတ်းဝႃႈသင်ဝႃႈ ၸိူဝ်းၼႆႉ ပေႃးယဝ်ႉၵေႃႈ လႆႈႁႂ်ႈၸဝ်ႈသႅင်ႇၸဝ်ႈလၢၼ်ႉ သႅင်ႇမူၼ်ႈသိူဝ်းလႄႈၸိူဝ်းၼႆႉ မႃးၶဝ်ႈႁူမ်ႈပၢင်ၵုမ်ယူႇၵူႈလိူၼ်လိူၼ်ၼႆဢေႃႈ ပိူဝ်ႈတႃႇႁႂ်ႈၸဝ်ႈသႅင်ႇၸဝ်ႈလၢၼ်ႉၼႆႉ တိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်ၼေႃႈ မိူၼ်ၸိူင်ႉၼင်ႇဝႃႈ ၵႃႈၶၼ်ဢီႈသင်ၼႆၵေႃႈ ႁႂ်ႈလႆႈတႅမ်ႈဝႆႉ တႅတ်ႇတႅတ်ႇလႅင်းလႅင်း ႁႂ်ႈမၼ်းပေႃးပွင်ႇသႂ်ၽဵင်ႇပဵင်း ပဵၼ်ထမ်းၶႃႈ။ ပေႃးယဝ်ႉၵေႃႈ ယႃႇပေႁႂ်ႈဢဝ် တိုဝ်ႉတၢင်းဢဝ်ၵႃႈႁႅင်းၼႃႇ ပူၼ်ႉတီႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိူဝ်ႈတႃႇႁၵ်ႉသႃ ၾၢင်ႁၢင်ႈမိူင်းဢႅဝ်ႇလႄႇ ဢၼ်ၸိုဝ်ႈသဵင်ယႂ်ႇဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ သင်ဝႃႈၽူႈလႂ်ၽႂ် ဢမ်ႇတိုဝ်းၵမ်ႁဵတ်းၸွမ်းၼႆၵေႃႈ ၵႃႈတေလႆႈဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ မီးဝႆႉၼၼ်ႉယဝ်ႉၼႃႇ ႁႂ်ႈတေဢမ်ႇပဵၼ် တူဝ်ယၢင်ႇပၼ်ပိူၼ်ႈၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ Workpoint တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မီးၽူႈလႂ်ၽႂ် ယၢမ်ႈၵႂႃႇလႄႇၵႂႃႇဢႅဝ်ႇ သႅင်ႇလၢၼ်ႉၶႃႇရႃႇဢူဝ်ႇၵေႇ သႅင်ႇမူၼ်ႈသိူဝ်းၽွင်ႈ ၶႂ်ႈၼႄတူဝ်ထူပ်းၽွင်ႈၶႃႈလူး ၸွင်ႇၵႃႈၶႃႈ။ ၶႂ်ႈၼႄၵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼႆၼေႃႈ။ ၵမ်းၼႆႉ ၶႃႈႁဝ်းၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလၢႆၼႆၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈၶႃႈ။ မႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈၼေႃႈ။ လွင်ႈမိူၵ်ႈလိူင်ႇၸိူင်ႉၼႆၼႆႉ မၼ်းပဵၼ်မိူင်းၶႄႇႁဵတ်းပဵၼ်ၵူႈတီႈယဝ်ႉဝႃႈ။ ဢေႃႈၶႃႈ မႃးထႅင်ႈၶႃႈ ၸဝ်ႈၶွင်ပဵၼ်ၶႄႇယူႇဝႃႈ။ ဢေႃႈၶႃႈ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မိူင်းလႂ်မိူၵ်ႈလိူင်ႇၵေႃႈ ၶဝ်ၺႃးၽေးယဝ်ႉဝႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ႁႂ်ႈၽွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပၼ်ႁႅင်းယူႇၶႃႈ။ ပိုၼ်ႉတီႈ တီႈပီႈၼွင်ႉႁဝ်းၶႃႈယူႇၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ၊ ၸွင်ႇမီးၾူၼ်ၶႃႈႁိုဝ်။ မႃးထႅင်ႈၶႃႈၼေႃႈ 14 ဝၼ်း ပွတ်းႁွင်ႇ မူဝ်ႇၸေႊ ဢမ်ႇတုၵ်ႉၶ ဢမ်ႇႁႃ ဢမ်ႇႁူႉဝၢႆးဝၼ်းၼႆၶႃႈ။ ဢေႃႈ 14 ဝၼ်း ဢေႃႈ 14 ဝၼ်းၼႆႉ မၢႆထိုင်ဝႃႈ ဝၼ်းထီႉ 14 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် တီႈၼိုင်ႈ ႁဝ်းၶႃႈၸႂ်ႉမိူၼ်ၵၼ်ၶႃႈၼေႃႈ။ မၢင်တီႈၼႆႉ ပိူၼ်ႈတေႁွင်ႉဝႃႈ 14 ဝၼ်း လိူၼ်ၸူႇလၢႆႇ 14 ဝၼ်း လိူၼ် 7 ႁဵတ်းၼႆၼေႃႈ။ မၢင်တီႈၵေႃႈ တေဝႃႈ ဝၼ်းထီႉ 14 လိူၼ်ထူၼ်ႈ 7 ႁဵတ်းၸိူင်ႉၼႆၼေႃႈ။ ဝၼ်းထီႉ 14 ဝၼ်း ပွတ်းႁွင်ႇ မူဝ်ႇၸေႊ ဢမ်ႇတူၵ်းၶႃႈ ၼႆၶႃႈဝႃႈၼေႃႈ။ ဢမ်ႇႁူႉဝၢႆးဝၼ်းတႄႉၼႆၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ SSPP ၶဝ်မေႃႁဵတ်းပၼ်ပီႈၼွင်ႉတႆးၶႃႈလႄႈ မိူင်းတႆးလႆႈႁၢမ်းၵႂႃႇဝႃႈ။ ဢၼ်ၼႆႉၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၽူႈလႂ်ၽႂ်ႁူႉ ၸွႆႈသပ်းလႅင်းပၼ်ႁူဝ်ယွႆႈယႅမ်ႈမၼ်းၽွင်ႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸႂ်ႈယဝ်ႉၶႃႈ ၶႄႇမိူၵ်ႈလိူင်ႇၼႂ်းမိူင်းတႆးၼႆႉ ပဵၼ်ၶႄႇလွၼ်ႉလွၼ်ႉ တီႈႁဵတ်းႁႂ်ႈမၢၼ်ႈမိပ်ႇတႆး ယွၼ်ႉၶႄႇၶႂ်ႈႁႂ်ႈတႆးမူၺ်ႉသင်ႇမၢၼ်ႈ ႁဵတ်းၵူႈလွင်ႈ မၢၵ်ႇၵွင်ႈသႅၼ်းလႂ် ဢမ်ႇမီးသူင်ႇပၼ်ၵူႈလွင်ႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ မႃးထႅင်ႈၶႃႈ။ ဢူၺ်းလီ ၶႄႇတႄႉလူင် လူမ်းလူင်ၶဝ် လႄႈတင်းရတ်ႉသျႃးဝႃႈ။ ဢေႃႈ လူမ်းလူင်ၼႆႉ မုင်ႈၼႃႈၸူးရတ်ႉသျႃးၼႆၶႃႈဝႃႈ ၼႂ်းမိူဝ်ႈဝႃးၼႆႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈၶႄႇၼႆႉ မႃးႁႅင်းတႄႉၶႃႈၼႃႇ။ မၼ်းပဵၼ်ၶၢဝ်ႇယႂ်ႇယူႇတၢင်းပၢင်ႇလၢႆႇၶႄႇၼၼ်ႉၶႃႈၼႄႇ။ ၵမ်းလဵဝ် ႁူဝ်ယွႆႈယႅမ်ႈမႃး ပိုၼ်ၽႄႈပၼ်ၵႂႃႇၼႆၶႃႈၼႃႇ။ မႃးထႅင်ႈၶႃႈ။ မိူင်းၶႄႇလႄႈတင်းမိူင်းရတ်ႉသျႃး ပဵၼ်ဢူၺ်းလီၵၼ်လႄႈ လူမ်းလဵင်ႉလူင်ၵေႃႈ ႁႃဝႃႈ ပေႃးၶဝ်ႈလႄႇမိူင်းၶႄႇယဝ်ႉ လူဝ်ႇလႆႈၶဝ်ႈလႄႇမိူင်းရတ်ႉသျႃးၼႆဢေႃႈ ၼၼ်ႉဝႃႈ သၽႃႇဝၵေႃႈ ဢမ်ႇလိူၵ်ႈၼႃႇသင်ၼင်ႇၵဝ်ႇ။ ဢႃႇရူမ်ႇမၢင်ပွၵ်ႈမၢင်လႂ်ၼႆႉ ၼႂ်းမိူင်းၵူၼ်းၶူင်းၵၢင်ၼႆႉၵေႃႈ မၼ်းလၢၵ်ႇလၢႆးဝႆႉတႄႉၵေႃႈၶႃႈၼေႃႈ။ လူမ်းလူင်ၼႆႉၵေႃႈ လၢၵ်ႇလၢႆးလၢႆးတႄႉၵေႃႈၼေႃႈ။ လႄႇမိူင်းၼိုင်ႈယဝ်ႉမိူင်းၼိုင်ႈ ႁႂ်ႈလႆႈၵိုတ်းၶၢမ်ႈမႃးမိူင်းတႆးလႃႈၼေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ၶဝ်မႃးဢဝ်မႆႉမိူင်းတႆးႁဝ်း သၽႃႇဝ သမ်ႉဢဝ်ၵႂႃႇမိူင်း ၶဝ်မႃးဢဝ်မႆႉမိူင်းတႆးႁဝ်း သၽႃႇဝ သမ်ႉဢဝ်ၵႂႃႇၶိုၼ်းမႆႉၶူဝ်းၶွင်မိူင်းၶဝ်ဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ တႃႇတေၵဵပ်းၶွၼ်ႇ တႃႇတေၵဵပ်းၶွၼ်ႇလူဝ်ႇပႃးၼႆႁႃႉ တႃႇတေၵဵပ်းၶွၼ်ႇၼႆႁႃႉ။ ဢေႃႈၶႃႈ မႃးထႅင်ႈၶႃႈ။ တၢင်းၵျေႃႇမီးတီႈလႂ်ၵေႃႈ တၢင်းတုၵ်ႉမီးတီႈၼၼ်ႈၼႆဝႃႈ။ ၵူၼ်းၵမ်ႇၽႃႇၵေႃႈ ၵူၼ်းၵမ်ႈၼမ်ၵေႃႈ တေဢမ်ႇႁူႉဝႃႈ တၢင်းၵျေႃႇမီးတီႈလႂ်။ ၵူၼ်းႁဝ်းၶႃႈၼႆႉၼေႃႈ မၢင်ပွၵ်ႈၵေႃႈၵျေႃႇ မၢင်ပွၵ်ႈၵေႃႈတုၵ်ႉ ႁဵတ်းၸိူင်ႉၼႆၶႃႈၼႃႇ။ မၼ်းယူႇတီႈဝႃႈ တေၵျေႃႇၼမ်ႁႃႉ တုၵ်ႉၼမ်ႁဵတ်းၼႆၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈၶႃႈၼေႃႈ။ ႁႂ်ႈၶဝ်ၵႄႈလိတ်ႈၵၢၼ်တင်းသိုၵ်း ဢၼ်မႃးဢဝ်မိူင်းတႆးၼႆႉၵူၺ်းလႃႈ ၵွပ်ႈၶဝ် ဢေႃႈ ဢၼ်ၼႆႉၵေႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆး SSPP ၵႄႈလိတ်ႈ လွင်ႈၸၢဝ်းၶိူဝ်းၼႂ်းပိုၼ်ႉတီႈ ဢၼ်ၵူၼ်းမိူင်းလႆႈပၼ်ၶွၼ်ႇ လၢႆတီႈလၢႆတၢင်း ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ လီၵူဝ်ၼႃႇၶႃႈၼေႃႈ ၽေးသၽႃႇဝၼႆႉဝႃႈ။ ၸႂ်ႈယဝ်ႉၶႃႈ လီၵူဝ်တႄႉၶႃႈ။ မႃးထႅင်ႈၶႃႈ။ မႂ်ႇသုင်ၶႃႈ လီၵူဝ်ၽေးသၽႃႇဝၵေႃႈလီၵူဝ် ၽေးၵူၼ်းၼင်ႇၵၼ်ၵေႃႈလီၵူဝ် ၵၢပ်ႈမိူဝ်ႈလဵဝ်ၼႆႉၶႃႈၼေႃႈဝႃႈ။ မႅၼ်ႈယဝ်ႉၶႃႈ ၵၢပ်ႈမိူဝ်ႈလဵဝ်ၼႆႉတႄႉၵေႃႈ မီးၸွတ်ႇမီးၸေးတႄႉတႄႉၶႃႈၼေႃႈ။ ၽေးသၽႃႇဝ ၽေးၾႆး ယဝ်ႉၵေႃႈ ၽေးယေႃးၵႃႇတၢင်းပဵၼ် မိူၼ်ၸိူင်ႉၼင်ႇတၢင်းၶွင်ႇၵူဝ်ႇၼႆႉၶႃႈၼႃႇ။ ၶဝ်ၼႆႉၵေႃႈ ၺႃးၽေးဢီႇပူဝ်ႇလႃႇ မီးၵူၼ်းလႆႈလူႉသဵင်ႈ ၵူၼ်းပဵၼ်လႄႈၸိူင်ႉၼႆ တင်းၼမ် ႁဵတ်းၸိူင်ႉၼႆၶႃႈဢေႃႈ။ ၽေးဢၼ်ဝႃႈၼႆႉ ၽေးႁၢင်ႈၵေႃႈ လီၵူဝ်သဵင်ႈမူတ်း ၸိူင်ႉၼင်ႇဝႃႈၶႃႈၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈထႅင်ႈၼႆၶႃႈ။ မိူဝ်ႈဝႃးၼႆႉ ပဵၼ်ဝၼ်းလိူၼ်လပ်းၼႆၶႃႈၼေႃႈ။ ဢမ်ႇႁိုင်သင်ၼႆၵေႃႈ သမ်ႉပေႃးတေပဵၼ်ၶၢဝ်းဝၢႆးယဝ်ႉ။ ၶၢဝ်းယၢမ်းၼႆႉၵေႃႈ တေလႆႈဝႃႈ ဝႆးတႄႉတႄႉၼႆၶႃႈၼေႃႈ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ဢမ်ႇႁိုင်သင်ၼႆၵေႃႈ သမ်ႉပေႃးတေထိုင်မႃးပီမႂ်ႇထႅင်ႈယဝ်ႉၼႆၶႃႈၼႃႇ။ ပီမႂ်ႇတႆးၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မီးၾႃႉၽီၵူၺ်းယဝ်ႉ ဢၼ်တေသင်ႇသွၼ်ၶဝ်လႆႈ တႃႇၵူၼ်းတေၶဝ်ႈႁဵတ်းႁၢႆႉၶဝ်ၼၼ်ႉတႄႉ ဢမ်ႇမီးယဝ်ႉၼႆၶႃႈဝႃႈ။ ဢေႃႈၶႃႈ ၾႃႉၽီ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈတီႈဝႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ။ ၵႃႈပူၼ်ႉလၢႆသိပ်းမၢႆးယဝ်ႉ ပၢင်ဢုပ်ႇၵုမ်တပ်ႉသိုၵ်းၶူဝ်းၶဵဝ် ပဵၼ်လူမ်းလၢႆလၢႆ။ ပေႃးဢဝ်သၢႆတႃတူၺ်းပၢင်ၵုမ်ၶဝ်တႄႉ မိူၼ်ႁၢင်ႈၶိုၵ်ႉ မိူၼ်ႁၢင်ႈလိုၵ်ႉဝႆႉၵွၼ်ႇဢေႃႈဝႃႈ။ မႃးထႅင်ႈၶႃႈ ၶတ်းၸႂ်ဝႆးဝႆးလႃႈ တူၵ်းလိုၼ်းပိူၼ်ႈၼႃႇယဝ်ႉဝႃႈ။ ဢေႃႈ ဢၼ်ၼႆႉပဵၼ်တၢင်းႁၼ်ထိုင်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁဵတ်းႁိုဝ်ပိုၼ်ၽၢဝ်ႇၵေႃႈ တိုၼ်းမိူၼ်ၵဝ်ႇၵူၺ်းၶႃႈ ဢမ်ႇမီးလွင်ႈလီၶိုပ်ႈၼႃႈသင် ၵူၼ်းၵဝ်ႇၵေႃႈ တဝ်ႈၵဝ်ႇၵူၺ်းၶႃႈ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတင်းမူတ်းၼႆႉ ဢၼ်ယွၵ်ႇၵႅၵ်ႇ ၼႆႉသေ ၵမ်းဢၢၼ်ႇမႂ်ႇၶႃႈၼႃႇ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတင်းမူတ်းၼႆႉ ဢၼ်ယွၵ်ႇသေ SSPP ဢမ်ႇမီးၸုမ်းလႂ်ၶႃႈ။ ပေႃးၽႂ်ဢမ်ႇယုမ်ႇၵေႃႈ ယၢၼ်ႇတူၺ်းသဵင်ၵၢင်ၸႂ်ၵူၼ်းမိူင်းတႆးပွတ်းႁွင်ႇၵေႃႈလီ ၵူၼ်းမိူင်းတႆးပွတ်းပိုၼ်ႉၵေႃႈယဝ်ႉ ဢၼ်ႁၼ်လီတၢင်းႁဵတ်းသၢင်ႈ တေဢမ်ႇပူၼ်ႉ 15% ဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင်ၼႆၶႃႈၼေႃႈ။ ပီႈၼွင်ႉၶႃႈ တၢင်ႇၵေႃႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ မႃးထႅင်ႈၶႃႈ။ ၼင်ႇၸိူင်ႉၼႆၵေႃႈဝႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ တႆးႁဝ်းဢမ်ႇပၼ်ႁႅင်းၵၼ်ၼေႃႈဝႃႈ။ ၵေႃႈတေလႆႈဝႃႈပဵၼ်မၢင်ၵေႃႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၶႃႈၼေႃႈ ဢၢၼ်ႇတၢင်းႁၼ်ထိုင် လႆႈႁၼ်ပီႈၼွင်ႉႁဝ်းၶဝ် ပၼ်တၢင်းႁၼ်ထိုင်ၼႆ မၢင်ပွၵ်ႈၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းငဝ်ႈငႃႇမၼ်းပဵၼ်ႁိုဝ်တႄႉၼႆ ၶႃႈတႄႉၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ ဝႃႈၼႂ်းၽဝၸၢတ်ႈပၢၼ်ပီႈၼွင်ႉႁဝ်းၶဝ်ၼၼ်ႉ ႁူပ်ႉထူပ်းၺႃး ပိူင်ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈၼႆ ၶႃႈၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် တႅမ်ႈမႃးၸိူင်ႉႁိုဝ်ၼႆ ၶႃႈၵေႃႈဢၢၼ်ႇၵႂႃႇၸိူင်ႉၼၼ်ၵူၺ်းၼႆၶႃႈ။ ၵူၺ်းၵႃႈဝႃႈ ဢၼ်တီႈၶႃႈႁဝ်းၶႂ်ႈလၢတ်ႈၼႄ ပေႃးတွၼ်ႈတွၼ်ႈၼိုင်ႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉၼႆႉၶႃႈၼႃႇ ပီႈၼွင်ႉၶႃႈ ၾၢင်ႉတူၺ်း ပီႈၼွင်ႉႁဝ်းၶႃႈ လဵပ်ႈႁဵၼ်းတူၺ်း လၢႆတီႈလၢႆတွၼ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်သိုၵ်း တီႈလႂ်တၢင်းလႂ် မိူင်းလႂ်သေဢမ်ႇဝႃႈ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉ မၢင်တီႈမၢင်တွၼ်ႈၼႆႉ ပေႃးဝႃႈပိူၼ်ႈတေဢဝ်တၢင်းၽိတ်းၵူၼ်းသေၵေႃႉၵေႃႉ ပေႃးဝႃႈပိူၼ်ႈတေၵဵပ်းငိုၼ်းသေၵေႃႉၵေႃႉဝႃႈ သင်ဝႃႈႁဵတ်းၸိူင်ႉၼႆၼႆ ၶဝ်တေၸႂ်ႉလွၵ်းလၢႆး ထႅၵ်ႉၼိၵ်ႉ မိူၼ်ၸိူင်ႉၼင်ႇဝႃႈ သူမီးတၢင်းၽိတ်းၸိူင်ႉၼႆၼႃႇ သူမီးဢမူႉဢၼ်ၼၼ်ႉ သူမီးဢမူႉဢၼ်ၼႆႉ ဢၼ်ၼႆႉ ဢၼ်ၼႆႉ ယဝ်ႉပိူၼ်ႈၵေႃႈတေဢဝ်ဢမူႉၼႆႉမႃးပၼ်ၶႃႈၼေႃႈ။ မိူၼ်ၸိူင်ႉဝႃႈပၼ် ပီႈၼွင်ႉၶႃႈ ၸွင်ႇၾၢင်ႉတူၺ်း မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ၺႃးဢဝ်တၢင်းၽိတ်းယဝ်ႉၼႆ မိူၼ်ၸိူင်ႉဝႃႈ ၸွင်ႇသူႁဵတ်းၽိတ်းဢၼ်ၼႆႉ ဢမ်ႇၽိတ်းၶႃႈ၊ ၸွင်ႇသူႁဵတ်းၽိတ်းဢၼ်ၼႆႉ ဢမ်ႇၽိတ်းၶႃႈ။ ၵူၺ်းၵႃႈ ပိူၼ်ႈၵေႃႈတေထၢမ်ၵႂႃႇထၢမ်မႃးၶႃႈၼေႃႈ၊ ႁႂ်ႈမိူၼ်ၸိူင်ႉဝႃႈ ႁႂ်ႈမီးမႃးဢမူႉဢၼ်ၼိုင်ႈ။ ပေႃးဝႃႈမီးဢမူႉဢၼ်ၼႆႉယဝ်ႉၼႆ ပိူၼ်ႈၵေႃႈတေဝႃႈ သူမီးဢမူႉဢၼ်ၼႆႉ သူတေလႆႈပၼ် ၸိူင်ႉၼၼ်ၸိူင်ႉၼႆ သူတေၺႃး ၸိူင်ႉၼၼ်ၸိူင်ႉၼႆၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈဝႃႈ။ မၼ်းမီးယူႇပွၵ်ႈၼိုင်ႈၶႃႈၼႃႇ ၶႃႈယၢမ်ႈဢုပ်ႇၺႃး ဢၼ်ၵူၼ်းၵေႃႉၼိုင်ႈ ၶဝ်ၵေႃႈၶႆႈၼႄၶႃႈၼေႃႈ၊ ၶဝ်လၢတ်ႈဝႃႈ ၵူၼ်းမိူင်းႁဝ်းၼႆႉဝႃႈ ဢၼ်မၢင်ၵေႃႉၼႆႉၶႃႈၼႃႇ ဢၼ်လႆႈပၼ်ငိုၼ်းတီႈသိုၵ်းတႆးတူဝ်ၸဝ်ႈၵဝ်ႇၼႆႉ ယင်းဢမ်ႇပဵင်းတၢၼ်ႇ ဢၼ်ပၼ်တီႈပိူၼ်ႈယူႇၼႆႉ။ ၵူၺ်းၵႃႈ ၵူၼ်းမိူင်းမၢင်ၵေႃႉမၢင်ၵူၼ်း ႁမ်ႉပိူၼ်ႈႁမ်ႉဢမ်ႇၸိူၵ်ႈသိုၵ်းတႆးတူဝ်ၵဝ်ႇ ဝႃႈၵဵပ်းငိုၼ်းၸိူင်ႉၼၼ်ၸိူင်ႉၼႆ ၸိူင်ႉၼၼ်ၸိူင်ႉၼႆ။ ၵူၺ်းၵႃႈ ဢၼ်ၵႂႃႇပၼ်ပိူၼ်ႈႁမ်ႉ ၶဝ်တေဢမ်ႇပေႃးႁၼ်ၽိတ်း ၵွပ်ႈပိူဝ်ႈဝႃႈ ပိူၼ်ႈႁမ်ႉဢဝ်လွၵ်းလၢႆး မိူၼ်ၸိူင်ႉဝႃႈ သူမီးဢမူႉဢၼ်ၼၼ်ႉဢၼ်ၼႆႉ ႁႂ်ႈပိူၼ်ႈယွၼ်းငိုၼ်း ယွၼ်းငိုၼ်း ၵေႃႈလႆႈပၼ်ငိုၼ်း ပၼ်ငိုၼ်း ႁဵတ်းၼႆ မၼ်းၵေႃႈႁၼ်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ ႁဵတ်းၽိတ်းလႄႈ လႆႈပၼ် ၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ ႁဵတ်းၽိတ်းဢၼ်ၼၼ်ႉဢၼ်ၼႆႉလႄႈ လႆႈပၼ်ၵႃႈထုတ်ႇတူဝ် လႆႈပၼ်ငိုၼ်းၸိူင်ႉၼႆ လႆႈပၼ်ငိုၼ်းၸိူင်ႉၼႆ ႁဵတ်းၼႆ ႁဝ်းၵေႃႈႁၼ်ဝႃႈ ပိူၼ်ႈၼႆႉလီၼႃႇ ၸိူင်ႉၼႆ။ ပီႈၼွင်ႉႁဝ်းၶႃႈ ထွမ်ႇတွၼ်ႈၼႆႉ ႁၼ်ထိုင်ၸိူင်ႉႁိုဝ်မေႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇ မၢင်တီႈႁမ်ႉ မၼ်းတေဢဝ်လၢႆးသိုဝ်ႈသိုဝ်ႈမႃး မိူၼ်ၸိူင်ႉဝႃႈ ႁဝ်းမႃးၵဵပ်းသူသင်သင် ႁဵတ်းၼႆၵေႃႈ ႁၼ်မိူၼ်ၸိူင်ႉဝႃႈ ပဵၼ်ၵူၼ်းလီ ႁဵတ်းၼႆဢႃႈ။ ဢေႃႈ ပီႈၼွင်ႉႁဝ်းၶဝ် ဢၼ်ၶႃႈထွမ်ႇငိၼ်း ဢၼ်ၶဝ်ၶႆႈၼႄၶေႃႈၼႆႉယဝ်ႉၼႆၵေႃႈ မႃးဝူၼ်ႉတူၺ်းၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းလိုၵ်ႉလိုၵ်ႉၶႃႈၼေႃႈ။ မၼ်းမၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈတေပဵၼ်ၸိူင်ႉၼႆတႄႉယူႇႁိုဝ်ၼေႃႈ ႁဵတ်းၼႆဢႃႈ။ ဢၼ်ၼႆႉတႄႉၵေႃႈ ဢဝ်မႃးဢုပ်ႇမႃးလၢတ်ႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈ ၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႃႇ။ ထွမ်ႇၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ၽိူဝ်ႇတေသေၼႄၵၼ်ၼႆ လူဝ်ႇမူၼ်ႉမႄးၵႂႃႇဝႃႈ။ ဢေႃႈၶႃႈ မႅၼ်ႈတႄႉၶႃႈၼေႃႈ ၵူၼ်းႁဝ်းၶႃႈၼႆႉ တေလႆႈဝႃႈၸိူင်ႉႁိုဝ် မၼ်းႁႂ်ႈမၼ်းပေႃးလီ ၵူႈလွင်ႈလွင်ႈ ႁူဝ်ပၢၵ်ႇတႄႉ မၼ်းၵေႃႈဢမ်ႇပဵၼ်လႆႈၶႃႈၼေႃႈ။ ဢၼ်လႂ်တီႈဢမ်ႇလီၼႆႉၵေႃႈ ထတ်းသၢင်လႆႈၶႃႈၼေႃႈ ထတ်းသၢင်လႆႈ ၼႄလႆႈဝႃႈ သင်ဝႃႈႁဵတ်းၸိူင်ႉၼႆ ယဝ်ႉၵေႃႈ ၼင်ႇႁိုဝ်မၼ်းတေလီယဝ်ႉလီထႅင်ႈၼႆၵေႃႈ မၼ်းၵေႃႈလူဝ်ႇႁႂ်ႈမၼ်းလီ လီဢွၼ်တွၼ်းလိူဝ်သေၵဝ်ႇမႃးတိၵ်းတိၵ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶေႃႈၵႂၢမ်းတီႈဢၼ်ပၼ်တၢင်းႁၼ်ထိုင် ၶေႃႈၵႂၢမ်းတီႈဢၼ်ထတ်းသၢင်ၼႆႉ ပေႃးႁဝ်းၶႃႈမႃးတူၺ်းၸွင်ႇမၼ်းလီႁႃႉ မၼ်းၵေႃႈလီယူႇၼႃႇၶႃႈဝႃႈ။ ပေႃးဝႃႈပိူၼ်ႈထတ်းသၢင်မႃးဝႃႈ မၼ်းပဵၼ်ၼႆပဵၼ်ၼႆယဝ်ႉၼႆ မၼ်းၵေႃႈတေၸၢင်ႈလႆႈႁူႉဝႃႈ ဢေႃႈ ပိူၼ်ႈႁၼ်ၸိူင်ႉႁိုဝ် ယဝ်ႉၵေႃႈ တေလႆႈႁဵတ်းၸိူင်ႉႁိုဝ် တေလႆႈမူၼ်ႉမႄးၵႂႃႇၸိူင်ႉႁိုဝ် တေလႆႈႁဵတ်းသၢင်ႈၸိူင်ႉႁိုဝ် ယဝ်ႉၵေႃႈ ႁႂ်ႈမၼ်းပေႃးလီမႃးလိူဝ်သေဢွၼ်တွၼ်းလိူဝ်သေၵဝ်ႇၼႆ မၼ်းၵေႃႈပဵၼ်လွင်ႈတီႈလီယူႇၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ႁဵတ်းၸိူင်ႉၼႆၼေႃႈ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈၼေႃႈ။ ပႃၵိၼ်ၵူၼ်းဝႃႈ ပႃၵိၼ်ၵူၼ်း မိူဝ်ႈၵူႈပွၵ်ႈၵေႃႈ ယၢမ်ႈႁၼ်ၼႂ်းၸိုင်ႈႁႂ်ႈၼႆၼေႃႈ ၵူၺ်းၵႃႈမၼ်းမီးတႄႉၶႃႈၼႃႇ ပႃသလၢမ်ႁႂ်ႈၼႆၼေႃႈ။ မႃးထႅင်ႈၶႃႈ ၵိၼ်ပႃသူမ်ႈလိပ်းဝၢၼ်ၼႃႇၶႃႈ။ ဢေႃႈ ၵိၼ်ပႃသူမ်ႈလိပ်းဝႃႈ ဢူဝ်းႁူဝ်း ဝၢၼ်တႄႉၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ၶူဝ်ႈဢမ်ႇၼၼ် တူမ်ႈႁႂ်ႈမၼ်းသုၵ်းၵေႃႈ တေတိူဝ်းလွတ်ႈၽေးၶႃႈၼႃႇ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ လႆႈႁၼ်ၾၢႆႇပၢႆးယူႇလီၶဝ် မႃးပၼ်ၾၢင်ႉလွင်ႈၵိၼ်ဢၼ်လိပ်းၼႆႉၶႃႈၼႃႇ။ မၼ်းၸၢင်ႈမီးၸိူဝ်ႉမႅင်း မႅင်းတိူၵ်ႇ မႅင်းတိူၵ်ႇမႆမႆႉတပ်းၼႆဝႃႈ ၸိူင်ႉၵေႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းၸၢႆးတိုၵ်ႉဢမ်ႇမေႃႁႃမေး ၸႂ်လမ်ၵႂႃႇႁိုဝ် ဢမ်ႇလီဢဝ်ပိူၼ်ႈသဵင်ႈ ပဵၼ်လုၵ်ႈၽႂ်ၵေႃႈ ပေႃႈမႄႈၸဵပ်းၸႂ်ယူႇယဝ်ႉ။ ဢေႃႈဝႃႈ ပဵၼ်လုၵ်ႈၽႂ်ၵေႃႈ ပေႃႈမႄႈၸဵပ်းၸႂ်ယူႇယဝ်ႉ ၵူဝ်ဝႃႈပဵၼ်သိုၵ်း ဢမ်ႇလီႁဵတ်းတီႈပိူၼ်ႈၼႆၶႃႈဝႃႈ။ ၼၼ်ႉယဝ်ႉၶႃႈၼေႃႈ မိူၼ်ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈဢၼ်ၵူၼ်းၸၢႆးၵေႃႉၼိုင်ႈပဵၼ်သိုၵ်းၼႆဝႃႈ ယဝ်ႉၵေႃႈလႆႈၽႄတၢင်းၵၼ်တင်းမေးၼၢင်း လႆႈပႅတ်ႈၵၼ်ၵႂႃႇ 2 ပီယဝ်ႉ။ ၵမ်းၼႆႉမေးၵေႃႈၵႂႃႇမီးၵေႃႉႁၵ်ႉမႂ်ႇ ၼႃႈႁိူၼ်းမႂ်ႇၸိူင်ႉၼႆ မၼ်းၸၢႆးႁၼ်ယဝ်ႉၵေႃႈ ယွမ်းႁပ်ႉဢမ်ႇလႆႈၼႆ ယဝ်ႉၵေႃႈၵႂႃႇယိုဝ်း ၽူဝ်မႂ်ႇၶွင်မေးၼႆႉ လူႉသဵင်ႈၵႂႃႇ ၵေႃႉပဵၼ်မေးဢမ်ႇၸဵပ်းႁႅင်း ႁဵတ်းၸိူင်ႉၼႆ။ မၼ်းၸၢႆးဢၼ်ပဵၼ်သိုၵ်းၼႆႉႁႃႉ ၺႃးပိူၼ်ႈဢဝ်သႂ်ႇၶွၵ်ႈ ႁဵတ်းၸိူင်ႉၼႆၼႆႉ မိူဝ်ႈလဵဝ်ၼႆႉၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၶႃႈ။ ဢမ်ႇလီဢဵတ်းလူမိူင်းၶႄႇဝႃႈ။ မႃးထႅင်ႈၶႃႈ ယူႇဝၢၼ်ႈၼႃးမၢၵ်ႇၶေႃ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တီႈဢၼ်ႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၼႆၼေႃႈ။ မႃးထႅင်ႈၶႃႈ ၶႃႈဝႃႈတႄႉ ဝၢၼ်ႈမိူင်းလီယူႇ မၼ်းဢမ်ႇၵႂႃႇႁဵတ်းတီႈၽႂ် ၵူၼ်းပူၵ်းပွင်မၼ်းဢမ်ႇလီဝႃႈ။ ဢေႃႈ ၼၼ်ႉယဝ်ႉၶႃႈၼေႃႈ ၵေႃႈလီသေလၢႆၶႃႈၼေႃႈ။ မိူင်းႁဝ်းၼႆႉ မၼ်းၵေႃႈပဵၼ်မိူင်းတီႈဢၼ်သၽႃႇဝသိင်ႇဝႅတ်ႉလွမ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆလီၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းဢမ်ႇလႆႈယူႇသႃႇၵတ်းယဵၼ်ႁေၵေႃႈ လႆႈပၢႆႈၽေးမိူဝ်ႈလဵဝ်ၵေႃႈ ၼႃႈလဵၵ်ႉႁႅင်းၼႃႇၶႃႈၼေႃႈ။ ပိူင်လူင်မၼ်းၼႆႉ ပီႈၼွင်ႉႁႅင်းၵၼ် ဢၼ်ယူႇဝႆႉတီႈမိူင်းထႆး ဢလူဝ်း ပေႉၸႂ်ပေႉၶေႃး ၶၢဝ်ႇငၢဝ်းဢွၵ်ႇမႃး ၵူႈမိူဝ်ႈၵူႈဝၼ်းၼႆႉၶႃႈၼႃႇ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇဢွၵ်ႇမႃးထႅင်ႈယဝ်ႉ ပဵၼ်မၢႆမီႈယဝ်ႉယူႇ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈႁၼ်လီယဝ်ႉၶႃႈဢေႃႈၼေႃႈ ဝႃႈႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၽိတ်းႁူၵ်းၶေႃႈ မၼ်းတေမီးယူႇႁူၵ်းၶေႃႈၼႆႉ ပိူၼ်ႈတေဢဝ်သူင်ႇပွၵ်ႈမိူင်းဢဝ်ဢႃႈ။ ႁႅဝ်ၵေႃႈ ပေႃးဝႃႈပဵၼ်ၵူၼ်းတီႈဢမ်ႇမီးႁိူၼ်းယေးဝႆႉယူႇတၢင်းမိူင်းတႆးၼႆႉ ဢၼ်ၼႆႉမၼ်းတေယၢပ်ႇၶႃႈၼေႃႈ တွၼ်ႈတႃႇၵူၼ်းၸိူဝ်းၼႆႉ ႁဵတ်းၼႆၼႆႉ။ ၵမ်းၼႆႉ ပိူၼ်ႈၵေႃႈသမ်ႉႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇ ၵေႃႈတေလႆႈဝႃႈမႃးႁႅင်းဝႆႉယူႇၼႃႇ။ မိူဝ်ႈလဵဝ်ၼႆႉ ဢၼ်ၶႂ်ႈပၼ်ၾၢင်ႉပီႈၼွင်ႉႁဝ်းၶဝ်တႄႉၵေႃႈ ယႃႇပေဝႆႉမဝ်မၢင်ၼႆလီလိူဝ်သေပိူၼ်ႈၼေႃႈၶႃႈၼေႃႈ။ ၾၢင်ႉယူႇၾၢင်ႉၵိၼ် ႁဵတ်းၸိူင်ႉၼႆၼႃႇ။ ဢမ်ႇဝႃႈတေပဵၼ် လွင်ႈဝတ်းလွင်ႈဝႂ်ၼေႃႈ လွင်ႈၼႃႈၵၢၼ်တၢင်းငၢၼ်း ဢၼ်မိူဝ်ႈလဵဝ်တီႈမႃးႁႅင်း ယဝ်ႉၵေႃႈပိူၼ်ႈပၵ်းတႃတူၺ်းႁႅင်းၼႃႇၼႆႉ ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈဝႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ ၶႂ်ႈယွၼ်းမႃးၶႆႈၼႄပီႈၼွင်ႉႁဝ်း ဢၼ်ၼႆႉတႄႉၵေႃႈ မၼ်းဢမ်ႇပႆႇၸႂ်ႈလႆႈဝႃႈပဵၼ်ၶေႃႈပိူင်ဢီႈသင်ၵမ်းသိုဝ်ႈၼင်ႇၵဝ်ႇ ၵူၺ်းၵႃႈဝႃႈ မၼ်းတေမီးၸုမ်းပီႈၼွင်ႉၵူၼ်းထႆး ဢၼ်တီႈပိူၼ်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၶႃႈၼႃႇ ပိူၼ်ႈမႃးဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းႁႅင်းၵၢၼ်ၼႆႉ သင်ဝႃႈပႃးတွင်ႉယဝ်ႉ ႁႂ်ႈဢဝ်ပွၵ်ႈမိူင်း ပေႃးယဝ်ႉၵေႃႈ ႁႂ်ႈယုၵ်ႉလိူၵ်ႈ ၽူႈတိတ်းတၢမ်း။ ၽူႈတိတ်းတၢမ်းၼႆႉၵေႃႈ မိူၼ်ၸိူင်ႉဝႃႈ ပေႃးဝႃႈၵူၼ်းၵေႃႉၼိုင်ႈမႃးႁဵတ်းၵၢၼ် ဢဝ်ပေႃႈဢဝ်မႄႈ ဢဝ်လုၵ်ႈဢဝ်လၢင်း မႃးၸွမ်းလႄႈ ၸိူဝ်းၼႆႉၼႆႉ ႁႂ်ႈယုၵ်ႉလိူၵ်ႈပႅတ်ႈၼႂ်းတွၼ်ႈၼႆႉဝႃႈ ၽူႈလႂ်ၽႂ်ႁၼ်လီၽွင်ႈဝႃႈ ပၼ်တၢင်းႁၼ်ထိုင်မႃးလႄႈဝႃႈ ပေႃးဝႃႈမီးၵူၼ်းႁၼ်လီၸိူင်ႉၼႆၼမ်ၼမ်ၼႆ ပိူၼ်ႈၵေႃႈဢၢတ်ႇၸႃႇမီးလွင်ႈယိုၼ်ႈလိၵ်ႈယိုၼ်ႈႁၢင်ႈ ႁဵတ်းၸိူင်ႉၼႆထႅင်ႈ ႁဵတ်းၸိူင်ႉၼႆၼႆႉ သင်ၸိူဝ်ႉၼင်ႇဝႃႈ သွင်ၶေႃႈတီႈဢၼ်ဝႃႈမႃးၼႆႉ မၼ်းတေတိူဝ်ႉၶိူၵ်ႈၼႂ်းတွၼ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၼႆၵေႃႈ ပိူၼ်ႈတေႁႃလၢႆးထႅင်ႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈၵိူတ်ႇလုၵ်ႈယဝ်ႉ မိူၼ်ၼင်ႇဝႃႈ ဢမ်ႇႁႂ်ႈဢွၵ်ႇဝႂ်ၵိူတ်ႇတီႈမိူင်းထႆး ၵူၺ်းၵႃႈဝႃႈ ႁႂ်ႈမိူဝ်းႁဵတ်းဝႂ်ၵိူတ်ႇတီႈမိူင်းတူဝ်ၸဝ်ႈၵဝ်ႇၽႂ်မၼ်း။ ပေႃးယဝ်ႉၵေႃႈ ပေႃးဝႃႈၽူႈလႂ်ၽႂ် တီႈတေဢဝ်ၽူႈတိတ်းတၢမ်း မိူၼ်ၸိူင်ႉၼင်ႇ ပေႃႈမႄႈလုၵ်ႈမႃးယူႇၸွမ်းၵေႃႈ တေလႆႈမီးငိုၼ်းဝႆႉတီႈၼႂ်းပၢၼ်ႇၵႃႈၼၼ်ႉၵႃႈၼႆႉၼႆ ပိူၼ်ႈတေဢုပ်ႇၵၼ်ၸိူင်ႉၼႆၵႂႃႇၼႆဝႃႈ။ ဢၼ်ၼႆႉတႄႉ မၼ်းတိုၵ်ႉပဵၼ်တွၼ်ႈတီႈဢၼ်ပိူၼ်ႈဢုပ်ႇဢူဝ်းၵၼ် ယွၼ်းသဵင်ၵၢင်ၸႂ်ၵၼ်ၵႃႈၼၼ်ႉၵူၺ်းၶႃႈၼေႃႈ။ တေပဵၼ်ႁိုဝ်ပဵၼ်ႁႃမႃးၼႆၼၼ်ႉတႄႉၵေႃႈ ဢမ်ႇႁူႉမိူၼ်ၵၼ်။ ႁဝ်းၶႃႈၵေႃႈ လူဝ်ႇသိုပ်ႇပႂ်ႉတူၺ်းၵႂႃႇၶႃႈၼႃႈ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈဝႃႈ ဢလူဝ်း မၼ်း ဢမ်ႇၵိုင်ႇ ဢမ်ႇပေႃးတေလႆႈဝႃႈၸိူင်ႉႁိုဝ် ဢမ်ႇပဵၼ်ႁၢင်ႈယူဝ်ႉၼႆ မၼ်းၵေႃႈဢမ်ႇႁူႉလႆႈၼေႃႈ။ ယွၼ်ႉဝႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်သဵင်ၵူၼ်းတင်းၼမ်ဝႃႈၼၼ်ၶႃႈၼႃႈ။ ပေႃးဝႃႈႁဝ်းမႃးတူၺ်းသဵင်ၵူၼ်းတင်းၼမ်မိူဝ်ႈလဵဝ်ၼႆႉ သမ်ႉလၢတ်ႈသိုဝ်ႈသိုဝ်ႈၼႃႈ ပိူၼ်ႈၵေႃႈ ၵူၼ်းတီႈဢၼ်ဢမ်ႇပေႃးၸိုၵ်းပီႈၼွင်ႉႁႅင်းၵၢၼ်ၵေႃႈ မိူၼ်ႁၢင်ႈၼမ်မႃးၶႃႈၼႄႈ မိူဝ်ႈလဵဝ်ၼႆႉၶႃႈၼႃႈ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇလူၺ်ႈလွင်ႈႁႅင်းၵၢၼ်ၼႆႉ မိူဝ်ႈၵူႈပွၵ်ႈၵူႈပွၵ်ႈ မိူဝ်ႈ 10 ပီ 20 ပီ 30 ပီပူၼ်ႉမႃးၼႆႉ ပိူၼ်ႈၵေႃႈဢမ်ႇပေႃးၸင်းပီႈၼွင်ႉႁႅင်းၵၢၼ်ၵႃႈႁိုဝ်ၼႃႇ လၢတ်ႈသိုဝ်ႈသိုဝ်ႈ။ ယွၼ်ႉဝႃႈပိူၼ်ႈႁၼ်ထိုင်ဝႃႈ ပီႈၼွင်ႉႁႅင်းၵၢၼ်ၼႆႉ မႃးႁဵတ်းၵၢၼ် ဢၼ်ပီႈၼွင်ႉၵူၼ်းမိူင်းထႆးၶဝ် ပိူၼ်ႈဢမ်ႇၶႂ်ႈႁဵတ်းၼေႃႈ မိူၼ်ၸိူင်ႉၼင်ႇ ၵၢၼ်ၵေႃႇသၢင်ႈ ၵၢၼ်မႄႈဝၢၼ်ႈ ၵၢၼ်ၼႂ်းသႅင်ႇၼႂ်းလၢၼ်ႉ ႁဵတ်းၸိူင်ႉၼႆ။ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈႁၢမ်ႈပဵၼ်ၸိူင်ႉၼၼ်တႄႉၼေႃႈ။ ပီႈၼွင်ႉႁႅင်းၵၢၼ်ပိူၼ်ႈမႃး ပိူၼ်ႈၵေႃႈမႃးႁဵတ်းၵၢၼ်ၸိူင်ႉၼႆ ပိူၼ်ႈၵေႃႈယူႇႁင်းၵေႃႉလဵဝ်ပိူၼ်ႈၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈဢမ်ႇၽူဝ်းသုတ်းသုတ်းသၢင်ႈသၢင်ႈၼေႃႈ ပီႈၼွင်ႉႁႅင်းၵၢၼ်ၼႃႇ။ ပီႈယဝ်ႉၵေႃႈ ပိူၼ်ႈဢွၼ်ၵၼ်ဝႃႈၸိူင်ႉႁိုဝ်ၼႆ ပီႈၼွင်ႉႁႅင်းၵၢၼ်ၼႆႉ ဢူၼ်ႈၼူၼ်းယႂ်ႇငႄႈၼႃႇဝႃႈ။ ယဝ်ႉၵေႃႈ ၶီႈၵူဝ်ၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉဝႃႈ ဢမ်ႇႁတ်းထဵင် ႁတ်းလႃႇ ႁတ်းဝႃႈပိူၼ်ႈ။ ပေႃးဝၼ်းသိၼ် လိူၼ်လပ်းလိူၼ်မူၼ်း ၶဝ်ႈဝႃႈဢွၵ်ႇဝႃႈ ပိူၼ်ႈၵေႃႈၵႂႃႇဝတ်ႉၵႂႃႇၵျွင်း လႄႈ ၸႂ်ႁဵတ်းၵုသူဝ်ႇတၢင်းလီၼႃႇၼႆ ပိူၼ်ႈဝႃႈၸိူင်ႉၼႆဢေႃႈ မိူဝ်ႈၵူႈပွၵ်ႈၼႆႉၼႃႇ။ ၶၢဝ်ႇငၢဝ်းလွင်ႈႁႅင်းၵၢၼ်ၽိတ်းၵၼ်မၢင်ၵၼ် ၸိူင်ႉၼၼ်ၸိူင်ႉၼႆၼႆႉ မၼ်းၵေႃႈဢမ်ႇပေႃးမီးၼေႃႈ မိူဝ်ႈၵူႈပွၵ်ႈၼႆႉ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ လင်လင်မႃးၼႆႉ မွၵ်ႈ 2-3 ပီမႃးၼႆႉၶႃႈၼေႃႈ မၼ်းၵေႃႈမႃးႁႅင်းၼႃႇ။ ၵူၼ်းတီႈဢၼ်ၶဝ်ႈမႃးတီႈမိူင်းထႆးၵေႃႈ မၼ်းမိူၼ်မိူဝ်ႈၵူႈပွၵ်ႈႁဝ်းဢႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈမီးၵူၼ်းၸေးၸေး ႁဵတ်းၼႆၼေႃႈ။ ၶၢဝ်ႇငၢဝ်းလွင်ႈဢၼ်ႁဵတ်းဢမ်ႇပေႃးလီပေႃးလၵ်ႉ မၼ်းၸင်ႇဝႃႈ ၽိတ်းမေႃးၵၼ် ၽူဝ်ႁႅမ်မေး မေးႁႅမ်ၽူဝ် ၽူဝ်ႁဵတ်းတီႈမေးၵေႃႈ ႁၼ်ၼမ်မႃးၶႃႈၼေႃႈ။ ႁဵတ်းၼႆႁေလႄႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁမ်ႉဢၼ်မႃးႁဵတ်းၵၢၼ်ၵႃႉၵၢၼ်ၶၢႆ ၵႃႉၵႃႉၶၢႆၶၢႆဝႃႈ ႁၢင်ႈဝႃႈ ႁဵတ်းၼႆၵေႃႈ ၼမ်မႃးႁေၵေႃႈ မၼ်းႁဵတ်းႁႂ်ႈၵၢႆႇတႃပိူၼ်ႈ ႁဵတ်းၼႆၼၼ်ႉၼႃႇ။ ၵမ်းၼၼ်ႉလႄႈ ပိူၼ်ႈၵေႃႈမီးလွင်ႈတူင်ႉၼိုင်ဝႃႈ သင်ဝႃႈႁဵတ်းၸိူင်ႉၼႆ မႃးႁဵတ်းၼႆဢေႃႈ။ သၢႆငၢႆငဝ်းလၢႆးမၼ်းၼႆႉ တႄႉပဵၼ်ၼႆ မိူဝ်ႈလဵဝ်ၼႆႉ ပိူၼ်ႈပၵ်းတႃတူၺ်း ဢၼ်ၸွမ်းသႅင်ႇၸွမ်းလၢၼ်ႉ ၸွမ်းၼႂ်းၵၢတ်ႇၼႂ်းႁၢင်ႈ ၸိူဝ်းၼႆႉၵူၺ်းဢမ်ႇၵႃးၶႃႈၼေႃႈ ၸွမ်းဢွၼ်ႊလၢႆႊ လႄႈ ၸိူဝ်းၼႆႉ ပိူၼ်ႈၵေႃႈပၵ်းတႃတူၺ်းပႃးမိူၼ်ၵၼ်ၶႃႈၼႃႇ။ ဢၼ်ပဵၼ်ၸုမ်းဢၼ်ပိူၼ်ႈတူင်ႉၼိုင် ၾၢႆႇလွင်ႈၸိူဝ်းၼႆႉၼႆႉ ၶႃႈ ၶႃႈၵေႃႈလႆႈႁၼ်ပိူၼ်ႈမႃးလၢတ်ႈၶႃႈၼေႃႈ။ ပိူၼ်ႈၵေႃႈၶူၺ်းသူၼ်းဝႃႈ ၽူႈလႂ်ၽႂ်ႁၼ် ပိူင်လူင်မၼ်းၼႆႉတႄႉၵေႃႈ ၵူၼ်းတီႈဢၼ်လၢႆႉၶၢႆၶူဝ်းၶွင်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ မိူဝ်ႈလဵဝ်ၼႆႉၵေႃႈ လႆႈႁၼ်ပီႈၼွင်ႉႁဝ်းၶဝ် တူင်ႉၼိုင်ႁဵတ်းၶလိပ်ႉ ႁဵတ်းႁၢင်ႈၼႂ်းဢွၼ်ႊလၢႆႊဝႃႈ သင်ဝႃႈၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ဢၼ်ၶႂ်ႈပၼ်ၾၢင်ႉတႄႉ ပေႃးဝႃႈဢဝ်ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းၼၼ်ႉၼႆ ဢဝ်တၢင်းဝႆႉႁႅင်းၵၢၼ်ႁေ ႁဵတ်းၸိူင်ႉၼႆၵေႃႈ ဢမ်ႇလႆႈၼႆၶႃႈဝႃႈၼႆၼႃႇ။ ဢၼ်ၼႆႉၵေႃႈ လႆႈဢၢၼ်ႇမႅၼ်ႈယၢမ်းမိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ မၼ်းမီးယူႇဢၼ်ၼိုင်ႈ တၢင်းၾၢႆႇၽူႈတူင်ႉၼိုင်ၶဝ်ၼႆႉ ပိူၼ်ႈႁၢင်ႈႁႅၼ်းတီႈတေဢုပ်ႇၵၼ် ၼႂ်းတွၼ်ႈၼႆႉၶႃႈၼေႃႈ ဝႃႈႁႂ်ႈမၼ်းပဵၼ်ၼႃႈၵၢၼ်ႁႂ်ႈၼႆ။ ဢၼ်ၼႆႉၶႃႈၵေႃႈႁၼ်မႅၼ်ႈယူႇၶႃႈ မိူဝ်ႈ 2-3 ဝၼ်းတီႈပူၼ်ႉမႃးၼႆႉ ၵူၺ်းၵႃႈဝႃႈ ၶႃႈဢမ်ႇပႆႇလႆႈဢၢၼ်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁႂ်ႈၼႆၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ မႃးပွင်ႇလႅင်းပၼ်ႁႂ်ႈပီႈၼွင်ႉႁဝ်းၶဝ်ႁူႉဝႆႉၵူၺ်းၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ႁႂ်ႈပီႈၼွင်ႉၶဝ်တူၵ်းၸႂ်ၵူဝ်ၵေႃႈ ႁႂ်ႈလႆႈႁူႉဝႆႉ ယဝ်ႉၵေႃႈ ႁႂ်ႈၸၢင်ႈလႆႈသတိၵၼ် ႁင်းၽႂ်ႁင်းမၼ်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉတႄႉ လွင်ႈတီႈဢၼ်ပိူၼ်ႈတေပၵ်းတႃႁႅင်းႁႅင်းႁေ ၶဝ်ႈထတ်းတႄႉ မၼ်းပေႃးလႆႈမႆႈၸႂ်ဝႃႈၼႆသေတႃႉ မၼ်းႁမ်ႉတေလႆႈမႆႈၸႂ်တီႈတွၼ်ႈပၢၼ်ႇယေးငိုၼ်းၼၼ်ႉၶႃႈၼႄႇ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈႁမ်ႉႁူမ်ႈမိုဝ်းၵၼ်တင်းၾၢႆႇ ပၢၼ်ႇၸိူင်ႉၼႆပႃးၼေႃႈ ပၢၼ်ႇယေးငိုၼ်းၼႆႉၶႃႈၼႃႇ။ ယဝ်ႉၵေႃႈ ၾၢႆႇၶွၼ်ႇလႄႈၸိူင်ႉၼႆ ပီႈၼွင်ႉၶႃႈ တေႁၼ်မႅၼ်ႈ မၢင်ၵေႃႉမၢင်ၵူၼ်း ၶဝ်ၵေႃႈ ၺႃးပိူၼ်ႈထၢမ်လွင်ႈၶွၼ်ႇ မၢင်ၸိူဝ်းၵေႃႈ ၶၢဝ်းပူၼ်ႉၵႂႃႇယဝ်ႉ ဢမ်ႇလႆႈပၼ်ၶွၼ်ႇ လႆႈႁူဝ်ၶႆႈၸွမ်းလွင်ႈၶွၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ ဢၼ်ၼႆႉၼႆႉၵေႃႈ တွၼ်ႈတႃႇပီႈၼွင်ႉၶႃႈၶဝ် တီႈဢၼ်ႁဵတ်းဝႆႉယူႇၸိူင်ႉၼႆၼႆႉ ပေႃးႁႂ်ႈလီတႄႉၵေႃႈၼႃႇ တိတ်းတၢမ်းထွမ်ႇၶၢဝ်ႇယူႇတႃႇသေႇ ယဝ်ႉၵေႃႈ ႁႃၶေႃႈမုၼ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼမ်ၼမ်ၶႃႈၼေႃႈ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၼႆႉၵေႃႈ တီႈဢၼ်လႆႈႁဵတ်းလႆႈသၢင်ႈ မီးငိုၼ်းၶဝ်ႈၵေႃႈ ၶႂ်ႈသႂ်ႇၶွၼ်ႇႁႂ်ႈမၼ်းထုၵ်ႇမႅၼ်ႈယူႇၼေႃႈ။ ၵူၺ်းမၼ်းသမ်ႉတေမႃးၶမ်တီႈဝႃႈ ႁႅင်းၵၢၼ် ယိပ်းဝႆႉႁႅင်းၵၢၼ်ႁေၵေႃႈ မၼ်းဢမ်ႇမီးသုၼ်ႇလႆႈႁဵတ်းၼႆၼႆႉ မၼ်းမႃးၶမ်တီႈၼႆႈၶႃႈၼႃႇ။ မၼ်းပဵၼ်ၸိူင်ႉၼႆဝႃႈ ပေႃးဝႃႈႁဵတ်းၵၢၼ်ဢွၼ်ႊလၢႆႊ ၵၢၼ်ႁဵတ်းၶလိပ်ႉႁဵတ်းၶၢပ်ႈႁၢင်ႈတႃၸိူင်ႉၼႆ မၼ်းသမ်ႉတေလႆႈၸႂ်ႉဝီႇသႃႇထႅင်ႈမဵဝ်းၼိုင်ႈ။ ပေႃးၶႃႈတွင်းၽိတ်းၼႆ မၼ်းပဵၼ်ဝီႇသႃႇ DTV ၼႆႁႃႉ ဢမ်ႇႁူႉၼႃႇ။ ပေႃးဝႃႈဢဝ်ဝႂ်ႁႅင်းၵၢၼ်ၼႆႉႁဵတ်းၵေႃႈ သမ်ႉဝႃႈဢမ်ႇၸၢင်ႈ ႁဵတ်းၼႆဝႃႈၼႆ။ ၵွပ်ႈၼၼ်ၼေႃႈဝႃႈ ၵေႃႈမႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၸိူင်ႉၼႆၵူၺ်းၶႃႈၼေႃႈ။ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်း မီးၵႂၢမ်းထၢမ်လႄႈ ၸိူင်ႉၼႆ ထၢမ်မႃးလႆႈၼေႃႈ။ ဢၼ်လႂ်တီႈၶႃႈႁူႉၶႃႈႁဝ်းၼႆၵေႃႈ တေလၢတ်ႈပၼ်ၶႃႈၼေႃႈ။ ဢၼ်လႂ်တီႈဢမ်ႇႁူႉၼႆၵေႃႈ တေထၢမ်ပီႈၼွင်ႉႁဝ်းၶိုၼ်း ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။